ဢပုမ်ႇႁူဝ်ၼႆႉၵေႃႈ တႄႇမႃးတီႈပူႇထဝ်ႈၵူၼ်းၽၢၼ်ဢွၼ်ႇၵေႃႉၼိုင်ႈ။ ၶူဝ်းၶွင်ဢမူၺ်ႇ ဢၼ်မၼ်းမီးယူႇယၢမ်းတေႃႈလဵဝ်ၵေႃႈ ပဵၼ်ႁိူၼ်းယွၵ်ႈဢွၼ်ႇလင်ၼိုင်ႈလႄႈ မႄႈႁၢၼ်ဢွၼ်ႇတူဝ်ၼိုင်ႈၼၼ်ႉၵူၺ်း။ ပိူဝ်ႈဢႃႇယုမၼ်းယႂ်ႇထဝ်ႈၵႄႇၼႃႇယဝ်ႉလႄႈ ႁဵတ်းၼၵ်းသင်ၵေႃႈဢမ်ႇလႆႈယဝ်ႉ။ ပူႇထဝ်ႈၼၼ်ႉၵေႃႈ ဢမ်ႇမီးပီႈၼွင်ႉၸိူဝ်ႉၶိူဝ်းလႄႈ လႆႈပဵၼ်ဢူၺ်းၵေႃႉၵၼ်တင်း မႄႈႁၢၼ်ဢွၼ်ႇၼၼ်ႉၵူၺ်း။ မႄႈႁၢၼ်ၵေႃႈ ၶႆႇဢွၵ်ႇမႃးပၼ် ၼိုင်ႈဝၼ်းၼိုင်ႈလုၵ်ႈၵူၺ်းလႄႈ ပူႇထဝ်ႈၼၼ်ႉ ၵႂႃႇၶၢႆၶႆႇႁၢၼ်တီႈၼႂ်းၵၢတ်ႇသေ ပူႇထဝ်ႈၵေႃႈ ၶၢႆလႆႈမႃးယူႇ ၼိုင်ႈဝၼ်းၼိုင်ႈမူးၼိုင်ႈမၢတ်ႈၸိူင်ႉၼၼ်။ မၼ်းၵေႃႈ ဢမ်ႇပေႃးၵိၼ်ပေႃးၸၢႆႇလႄႈ ဢိုပ်းဝၼ်းၼိုင်ႈၵိၼ်ဝၼ်းၼိုင်ႈယူႇႁဵတ်းၼၼ်ၵူၺ်း။ မၼ်းၵေႃႈ မႃးၼင်ႈဝူၼ်ႉယူႇႁဵတ်းၼၼ် တင်းႁိုင်သေ မႄႈႁၢၼ်ၼၼ်ႉၵေႃႈ ယွၼ်ႉပိူဝ်ႈဢီးလူပူႇထဝ်ႈၼႃႇလႄႈ မၼ်းၵေႃႈ ၸင်ႇလႆႈဢွၵ်ႇမႃးပၼ် ၶႆႇၶမ်းၼႆယဝ်ႉ။ ပူႇထဝ်ႈၼၼ်ႉၵေႃႈ ပဵၵ်ႉသမ်ႉဝႃႈ မၼ်းၽၢၼ်တၢၼ်ႇလႂ်ၵေႃႈယဝ်ႉ မၼ်းၵေႃႈ ဢမ်ႇတွၼ်ႉႁႂ်ႈမႄႈႁၢၼ်ၼၼ်ႉ ဢိုပ်းသေပွၵ်ႈၼႆယူႇ။ မိူဝ်ႈၵၢင်ၼႂ်ၸဝ်ႉၼႂ်ၼိုင်ႈၼၼ်ႉ မၼ်းၸၢႆးၵေႃႈ ၸင်ႇဢဝ်တၢင်းၵိၼ်မႃးပၼ်မႄႈႁၢၼ်လႄႈ မၼ်းၵေႃႈ ၸင်ႇလႆႈမႃးတူၵ်းၸႂ် လွင်ႈဢၼ်မၼ်းႁၼ်ၼၼ်ႉယဝ်ႉ။ ပူႇၼႆၼၼ်ႉ မၼ်းၵူၺ်းမႃးႁၼ် ၶႆႇၶဝ်ၶဝ် ထမ်ႇမတႃႇမႄႈႁၢၼ်ၵူၺ်းလႄႈ ၼႆၼႆႉ မၼ်းလႆႈမႃးႁၼ် ၶႆႇၶမ်းမီးယူႇတႂ်ႈတွင်ႉႁၢၼ်ၼၼ်ႉ မၢပ်ႈၽိုဝ်ႈမၢပ်ႈၽိုဝ်ႈယူႇၼႆလႄႈ မၼ်းၵေႃႈ ၸင်ႇတူၵ်းၸႂ်ၼႆယဝ်ႉ။ ပူႇထဝ်ႈၼၼ်ႉၵေႃႈ ၸင်ႇၵူမ်ႈလူင်းတူၺ်းၸမ်ၸမ်သေ မၼ်းၵေႃႈ ၸင်ႇလၢတ်ႈဝႃႈ ပဵၼ်ၶမ်းတႄႉတႄႉလူးၼႆႉ ၶမ်းတႄႉတႄႉ။ မၼ်းၵေႃႈ ၸင်ႇလၢတ်ႈထႅင်ႈဝႃႈ မႄႈႁၢၼ်မႂ်း ၶႆႇဢွၵ်ႇမႃးပၼ်ၶႆႇၶမ်းၵဝ်ႁႃႉၼႆယူႇ။ ၵမ်းၼၼ်ႉ ပူႇထဝ်ႈၼၼ်ႉၵေႃႈ ၸင်ႇယိပ်းဢဝ်ၶႆႇၶမ်းၼၼ်ႉၶိုၼ်ႈမႃးသေ မႄႈႁၢၼ်ၼၼ်ႉၵေႃႈ ၸင်ႇလႆႈႁၼ်ပူႇထဝ်ႈၼၼ်ႉ မီးတၢင်းသိူဝ်း မၼ်းၵေႃႈ ႁူမ်ၸူမ်းၸွမ်းၼႆယူႇ။ ပူႇထဝ်ႈၼၼ်ႉၵေႃႈ ဝူၼ်ႉဝႃႈ ပေႃးပဵၼ်ၼႆတႄႉ မၼ်းၵေႃႈ တေဢမ်ႇလႆႈဢိုပ်းဝၼ်းၼိုင်ႈၵိၼ်ဝၼ်းၼိုင်ႈၵႂႃႇထႅင်ႈယဝ်ႉၼႆယူႇ။ ထိုင်ၼင်ႇဝၢႆးဝၼ်းမႃး ပူႇထဝ်ႈၼၼ်ႉၵေႃႈ ၸင်ႇဢဝ်ၶႆႇၶမ်းၼၼ်ႉၵႂႃႇၶၢႆသေ မၼ်းၵေႃႈ လႆႈမႃးငိုၼ်းၼမ်ယဝ်ႉလႄႈ လႆႈသိုဝ်ႉတၢင်းၵိၼ်မႃး တင်းၼမ်တင်းလၢႆၼႆယူႇ။ ပူႇထဝ်ႈၼၼ်ႉၵေႃႈ ၸင်ႇလဵင်ႉလူလုမ်းလႃးမႄႈႁၢၼ် ပဵၼ်လွင်ႈလီ သႂ်ႇၸႂ်လိူဝ်ၵူႈဝၼ်းၼႆယဝ်ႉ။ ယွၼ်ႉပိူဝ်ႈဝႃႈ မႄႈႁၢၼ်ၼၼ်ႉ ပၼ်ၸၢတ်ႈပၢၼ်မႂ်ႇမၼ်းမႃးထႅင်ႈၼႆယူႇ။ ၼႂ်းၶၢဝ်းယၢမ်းပူၼ်ႉမႃးလၢႆလၢႆဝၼ်းၼႆႉ ယွၼ်ႉပိူဝ်ႈပူႇထဝ်ႈၼၼ်ႉ လႆႈဢဝ်ၶႆႇႁၢၼ်ၵူႈဝၼ်းဝၼ်းလႄႈ မၼ်းၵေႃႈလႆႈၵႂႃႇၶၢႆၵူႈဝၼ်းသေ မၼ်းၵေႃႈလႆႈမႃးငိုၼ်းၼမ်လႄႈ ၸင်ႇလႆႈမႃးမႄးႁဵတ်းႁိူၼ်းမၼ်း ႁႂ်ႈလီသေၵဝ်ႇ ႁႂ်ႈၶႅမ်ႉသေၵဝ်ႇၼႆယူႇ။ ပူႇထဝ်ႈၼၼ်ႉၵေႃႈ လဵင်ႉမႄႈႁၢၼ်ၼၼ်ႉ လီလိူဝ်ၵူႈဝၼ်း ၶႅမ်ႉလိူဝ်ၵူႈဝၼ်း၊ တၢင်းၵိၼ်ၵေႃႈ သိုဝ်ႉမႃး ဢၼ်ၶႅမ်ႉ ဢၼ်လိူင်ႇ ဢၼ်ဝၢၼ်ၵူႈဝၼ်း။ မၼ်းဝူၼ်ႉဝႃႈ မႄႈႁၢၼ်တေၶႆႇဢွၵ်ႇမႃးပၼ်ၶႆႇၶမ်းမၼ်း လိူဝ်မႃးၵူႈဝၼ်းၼႆလႄႈ မၼ်းၵေႃႈ ၸင်ႇလႆႈႁႃတၢင်းၵိၼ်လီ တၢင်းၵိၼ်ဝၢၼ်ၼၼ်ႉ မႃးလဵင်ႉမႄႈႁၢၼ်ၼၼ်ႉၼႆယူႇ။ ပဵၵ်ႉသမ်ႉဝႃႈ တေပူၼ်ႉမႃး ၶၢဝ်းယၢမ်းပဵၼ်လၢႆဝၼ်း လၢႆလိူၼ် လၢႆပီယဝ်ႉၵေႃႈ မႄႈႁၢၼ်ၼၼ်ႉ ဢွၵ်ႇမႃးပၼ်ၶႆႇၶမ်းမၼ်း ၼိုင်ႈဝၼ်းၼိုင်ႈၶႆႇၵူၺ်းလႄႈ မၼ်းၵေႃႈ ဢမ်ႇမီးလွင်ႈႁၢၼ်ႉၸႂ်ၼိူဝ်မႄႈႁၢၼ်ၼၼ်ႉၼႆယူႇ။ ပူႇထဝ်ႈၼၼ်ႉၵေႃႈ ဢမ်ႇပဵင်းပေႃးႁၢၼ်ႉၸႂ် လွင်ႈဢၼ်မႄႈႁၢၼ်ၼၼ်ႉ ၶႆႇဢွၵ်ႇမႃးပၼ်မၼ်း ၼိုင်ႈဝၼ်းၼိုင်ႈလုၵ်ႈၵူၺ်းၼႆယူႇ။ ပူႇထဝ်ႈၼၼ်ႉ ၸင်ႇမႃးလၢတ်ႈႁင်းတီႈမႄႈႁၢၼ်ၼၼ်ႉဝႃႈ မႄႈႁၢၼ်ပဵၼ်သင်လႄႈ ၵဝ်လုမ်းလႃးတူၺ်းထိုင်မႂ်း ပဵၼ်လွင်ႈလီ ႁႃတၢင်းၵိၼ်ဢၼ်လီဢၼ်ဝၢၼ်မႃးပၼ်မႂ်းၵိၼ် ၵူၺ်းၵႃႈပဵၼ်သင် မႂ်းၶႆႇဢွၵ်ႇမႃးပၼ်ၵဝ် ၼိုင်ႈဝၼ်းၼိုင်ႈၶႆႇၵူၺ်းၼႆယူႇ။